ၶႃႈ မႂ်ႇသုင်ၶႃႈ ထူပ်းၵၼ်တင်းၶႃႈၵၢင်ႁၢဝ် လႄႈ ဝႆႉၵေႃႈၶႃႈ မုင်ႈမဝ်းသႂ်ႇ ၼိုင်ႈတွၼ်ႈ သင်ၶၢၼ်ငူဝ်ႉ မၢႆ 23 လႄႈ 24 ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇမၢႆ 23 ၼၼ်ႉ ၶႃႈၵၢင်ႁၢဝ် တေဢဝ်ပုၼ်ႈၽွၼ်းသေ ဢုပ်ႇၶႆႈၼႄၵႂႃႇ လႄႈ တွၼ်ႈတႃႇမၢႆ 24 သမ်ႉ ဝႆႉၵေႃႈၶႃႈ မုင်ႈမဝ်းသႂ်ႇ တေဢုပ်ႇၶႆႈၼႄၵႂႃႇ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးယိၼ်းထွမ်ႇၼမ်ၵၼ်တူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မုင်ႈမဝ်းသႂ်ႇ။ ဢေႃႈၶႃႈ မႂ်ႇသုင်ၶႃႈ ၵၢင်ႁၢဝ်။ ဢေႃႈၶႃႈ ၵမ်းၼႆႉ လွင်ႈတၢင်းမၼ်းတႄႉၵေႃႈ သင်ဝႃႈမီးလွင်ႈသုၵ်ႉယုင်ႈဝႃႈ ၸိူဝ်းၼႆႉမႃးၼႆထိုင် ဢိၵ်ႇပႃးတင်း ၽေးၶဵၼ်ဝႃႈ ၸိူဝ်းၼႆႉမႃး ၵမ်းၼႆႉ တွၼ်ႈတႃႇတေဢဝ်ႁူမ်ႇလူမ်ႈလႆႈၼၼ်ႉ ၵမ်းၼႆႉ ၵူၼ်းဝၢၼ်ႈၶဝ်ၵေႃႈ ၸင်ႇဢွၼ်ၵၼ် တင်ႈတပ်ႉ ၵႃႇၵႂၢႆႇယေး ဢၼ်ဝႃႈၼၼ်ႉၶႃႈၼေႃႈ။ ၾၢႆႇမၢၼ်ႈၵေႃႈ တင်ႈတပ်ႉၼၼ်ႉ ၼႂ်းဝၢၼ်ႈၶဝ်။ ၵမ်းၼႆႉ တပ်ႉၶဝ်ၼၼ်ႉတႄႉၵေႃႈ ပၵ်းဝႆႉတီႈႁူဝ်ၼမ်ႉလိၼ် ဢၼ်တေၶဝ်ႈဝၢၼ်ႈၶဝ်မႃးၼၼ်ႉ။ ၵမ်းၼႆႉ တပ်ႉသိုၵ်းၼွၵ်ႈမိူင်း တပ်ႉသိုၵ်းၼွၵ်ႈမိူင်းပိူၼ်ႈတႄႉၵေႃႈ သင်ဝႃႈ မုင်ႈတူၺ်းၵႂႃႇၼႆၸိုင် သဵင်ၽိုၵ်းၵွင်ႈဝႃႈ ၵမ်းၼႆႉ သဵင်ႁဵတ်းဢွၵ်ႇမၢၵ်ႇမိုဝ်းၸိုၼ်းယၢမ်းဝႃႈ ၸိူဝ်းၼႆႉၼႆၸိုင် ပေႃးဢူၼ်ႈၵႂႃႇသဵင်ႈသဵင်ႈၼၼ်ႉၶႃႈၼေႃႈ။ ဢမ်ႇၵႃး ဢၢႆၵွၼ်းၾႆး ဢၢႆၵွၼ်းၾႆးဝႃႈ ၸိူဝ်းၼၼ်ႉ သမ်ႉပေႃး မိုၼ်းမူဝ်းၵႂႃႇသဵင်ႈသဵင်ႈၼၼ်ႉၶႃႈၼေႃႈ။ ပေႃးဝႃႈ တပ်ႉသိုၵ်းၵၢၼ်ငူဝ်ႉၶဝ်ၼႆၼႆႉ ၵေႃႈ ၶႂ်ႈငၢႆႈတူဝ်ၼင်ႇၼၼ်ယူႇ။ ၵူၺ်းၵႃႈဝႃႈ သမ်ႉပဵၼ် ဢၢႆၵွၼ်းၽဝ်ယႃႈလမ် ၸိူဝ်းၼၼ်ႉဝႃႈ ယႃႈမႃႉ ၸိူဝ်းၼႆႉၵေႃႈၼေႃႈ။ ၵမ်းၼႆႉ သမ်ႉပဵၼ်တီႈဢၼ်ၵူၼ်းၵမ်ႈၼမ် ၸဵမ်ဢဝ်လုၵ်ႈဢွၼ်ႇ တေႃႇထိုင်ၵူၼ်းလူင်ၼၼ်ႉၶႃႈၼေႃႈ ဢွၼ်ၵၼ်မႃးၵိၼ်ယႃႈဝႃႈ ၸိူဝ်းၼႆႉ သမ်ႉလၢႆးၵတ်ႉငၢၼ် ၽၼ်းဢမ်ႇၶဝ်ႈ တီႈပၢင်ႇယႃႈၼၼ်ႉၵေႃႈ ပေႃးဝႃႈ ပေႃးပၼ်းသဵင်ၵူၼ်းဝႃႈ ၸိူဝ်းၼႆႉၵေႃႈ ပေႃးပၼ်းမူတ်းၶႃႈ။ ၵမ်းၼႆႉ ဝၢႆးသေၶဝ်သမ်ႉလၢႆးဝႃႈ ၸိူဝ်းၼႆႉယဝ်ႉၵေႃႈ ယွၼ်ႉပူႇသြႃႇၶဝ် လၢတ်ႈဝႆႉဝႃႈ ပေႃးဝႃႈၵတ်ႉ ၽႃႉၽၼ်းဢမ်ႇၶဝ်ႈလႆႈ ၶဝ်ၵေႃႈဢွၼ်ၵၼ် ယုမ်ႇတူဝ်ဝႆႉ ႁင်းၽႂ်မၼ်း ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉ ဝၢႆးၼၼ်ႉယဝ်ႉၵေႃႈ ယွၼ်ႉပူႇမိူင်းၶဝ် ယိၼ်းၶၢဝ်ႇဝႃႈ သိုၵ်းၶႄႇသုမ်းၵျႃႇပၢၼ်ႇၼႆၶႃႈ။ ၵမ်းၼႆႉ လႆႈလၢတ်ႈမႃး သၼ်လွႆ ဢၼ်ၸမ်ဝၢၼ်ႈၶဝ်ၼၼ်ႉ ပူႇမိူင်းၵေႃႈ လႆႈမႆႈၸႂ် ၸဝ်ႈႁဵင်လႄႈ ၸဝ်ႈႁဵင်ဝႃႈ ပူႇမိူင်းမႆႈၸႂ်ၸဝ်ႈႁဵင်။ ၵမ်းၼႆႉ ဢၢၼ်းၵႂႃႇတူၺ်းယူႇ ၵူၺ်းၵႃႈဝႃႈ မိူဝ်ႈသိုၵ်းၶႄႇ သုမ်းသေ ဢွၼ်မႃးၶိုၼ်းၼၼ်ႉၵေႃႈ ပေႃးဝႃႈၶဝ် ႁၼ်ၵူၼ်းၸၢႆးၼႆၸိုင် ၶဝ်တေၸႂ်ႉႁၢပ်ႇၶျေႃး ႁၢပ်ႇၶူဝ်း ႁၢပ်ႇလဵင်းၶဝ်ပၼ်ၼၼ်ႉၶႃႈၼေႃႈ။ ၸိူင်ႉၼင်ႇဝႃႈ သင်ႁၼ်တၢင်းၵိၼ်ၸိူဝ်းၼႆႉၵေႃႈ တေႁိမ်ၵိၼ်။ မိူဝ်ႈၶဝ်တိုၵ်ႉႁႃၸဝ်ႈႁဵင်ၼၼ်ႉၼႆၵေႃႈ လႆႈၺႃးတီႉၵႂႃႇ။ ၵမ်းၼႆႉ ၽိူဝ်ႇၵၢၼ်ငူဝ်ႉၶဝ် လႆႈႁၢပ်ႇၶျေႃး မွၵ်ႈ 4-5 ဝၼ်းၸိူဝ်းၼႆႉ သမ်ႉမႃးႁူပ်ႉၺႃးၸုမ်းၵျႃႇပၢၼ်ႇၼႆၶႃႈၼေႃႈ။ ၵမ်းၼႆႉ သိုၵ်းၶႄႇၶဝ်ၵေႃႈ ဢွၼ်ၵၼ်လႅၼ်ႈပၢႆႈ။ ၵမ်းၼႆႉ ၸုမ်းၵၢၼ်ငူဝ်ႉၶဝ်ၵေႃႈ ဢွၼ်ၵၼ်လႅၼ်ႈပၢႆႈ ပေႃးဢမ်ႇႁူႉလွင်ႈႁိူဝ်ႉလွင်ႈမွႆႈၸိူင်ႉၼၼ်ၶႃႈၼႃႇ။ ၵမ်းၼႆႉ မိူဝ်ႈၶဝ်ၺႃးႁၢပ်ႇၶျေႃး ၵမ်းၼႆႉ လႆႈပႆထိုင် 5 ဝၼ်း။ မိူဝ်ႈပွၵ်ႈတႄႉၵေႃႈ မီးမွၵ်ႈ 2 ဝၼ်း ၵူၺ်းၵႃႈ ပွၵ်ႈထိုင်ဝၢၼ်ႈ ၼႃးလၢႆၶဝ် ၵမ်းၼႆႉ မိူဝ်ႈၶဝ်ပွၵ်ႈမႃးၼၼ်ႉ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ ဢွၼ်ၵၼ်မႃးၵေႃႈ ႁူမ်ၸူမ်းႁပ်ႉတွၼ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ဝၢႆးၼၼ်ႉ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ် ၶႂ်ႈႁူႉဝႃႈ ၵျႃႇပၢၼ်ႇၼႆႉ ပဵၼ်ၽႂ်ၼႆၶႃႈ။ ၵမ်းၼႆႉ ၼႃႈတႃၶဝ်ၵေႃႈ ပဵၼ်ၸိူင်ႉႁိုဝ်ဝႆႉ ၸႃႉၵႂႃႇၸိူဝ်းၼႆႉ ၵူၺ်းၵႃႈ ယွၼ်ႉၵၢၼ်ငူဝ်ႉၶဝ်ၵေႃႈ ဢမ်ႇတၼ်းႁၼ်ၼႃႈၵျႃႇပၢၼ်ႇၼၼ်ႉၶႃႈၼေႃႈ။ တၼ်းႁၼ်လီလီၼႆၵေႃႈ ၶဝ်ၵေႃႈဢမ်ႇၸၢင်ႈတွပ်ႇပၼ်ၵူၼ်းဝၢၼ်ႈၶဝ်ၸိူဝ်းၼၼ်ႉ လႄႈ ဢၼ်ၶဝ်လွတ်ႈမႃးၼႆႉၵေႃႈ ၵၢၼ်ငူဝ်ႉၶဝ်ယုမ်ႇဝႃႈ ယွၼ်ႉဢၢင်းမႁႃႇသီႇ ပူႇသြႃႇၶဝ်ၼၼ်ႉၼႆၶႃႈဝႃႈ ယွၼ်ႉဢၢင်းၼၼ်ႉၼႆၶႃႈၼေႃႈ။ ယွၼ်ႉဝႃႈဢၢင်းၼၼ်ႉသေၵေႃႈ ၶဝ်ၸင်ႇလႆႈလွတ်ႈတၢႆမႃး လွတ်ႈၽေးၶဵၼ်မႃး။ တွၼ်ႈပူႇမိူင်းတႄႉၵေႃႈ မိူဝ်ႈယူႇၼႂ်းဝၢၼ်ႈၼၼ်ႉတႄႉ ယွၼ်ႉလႆႈပဵၼ်ၶုၼ်သိုဝ်ႈသေၼၼ်ႉၶႃႈၼေႃႈ။ ၵမ်းၼႆႉ လႆႈလၢတ်ႈဝႃႈ လႆႈႁူးၼမ်ႉလႅမ် ဢၼ်လႆႈပဵၼ် ၶႃႈၵႂႃႇၼၼ်ႉၶႃႈၼေႃႈ။ မၼ်းၵေႃႈမီးလွင်ႈသုၵ်ႉတၢင်းၼႂ်းယူႇၼႆၶႃႈၼေႃႈ။ မၼ်းၵေႃႈၶႂ်ႈလၢတ်ႈဝႆႉ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈ ႁဝ်းလႆႈယိၼ်းလွင်ႈတၢင်းၸိူဝ်းၼႆႉ ၼင်ႇၼႆဝႆႉယူႇ။ ဢေႃႈၶႃႈ ၵမ်းၼႆႉႁဝ်း မႃးယိၼ်းထွမ်ႇတူၺ်းၸွမ်းၵၼ် ၼႂ်းတွၼ်ႈမၢႆ 24 ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ထႅင်ႈၵမ်းၼိုင်ႈၶႃႈ မုင်ႈမဝ်းသႂ်ႇ။ ဢေႃႈၶႃႈ မႂ်ႇသုင်ၶႃႈ ၶႃႈႁဝ်း။ လႄႈ ၽိူဝ်ႇဝႃႈ ၸပၢၼ်ႇၶဝ်ၼႆႉ ၶဝ်မႃးထိုင်တီႈႁေႃၸဝ်ႈၾႃႉ လႄႈ ၶိုၼ်းႁုပ်ႈသိမ်းဢဝ် ၶိုၼ်းတင်ႈဢဝ်ဝႆႉ တၢင်းမိုဝ်းၶဝ် လႄႈ ဝၢႆးသေၼၼ်ႉၵေႃႈ ၸင်ႇသူင်ႇၶေႃႈပူင်မႃးတီႈၵူၼ်းဝၢၼ်ႈ ၵူၼ်းၵူႈဝၢၼ်ႈဝၢၼ်ႈ လႄႈ ၼႂ်းၼၼ်ႉၼႆႉ မၼ်းတေပႃးဝႆႉ ဝၢၼ်ႈၼႃးလၢႆသေ လႄႈ တေပႃးၵၢၼ်ငူဝ်ႉ။ ၽိူဝ်ႇၵႂႃႇထိုင်တီႈ ၸပၢၼ်ႇၶဝ်ပၵ်းတပ်ႉဝႆႉၼၼ်ႉ ၵၢၼ်းငူဝ်းတႄႉ လႆႈပဵၼ် ၵၢၼ်းငူဝ်းသမ်ႉ လႆႈပဵၼ်ၵူၼ်းတၵ်းၼမ်ႉမႆႈသေ ပၼ်ၶဝ်ဢၢပ်ႇ ယဝ်ႉၵေႃႈ ၽႃႇၽိုၼ်း တၵ်းၼမ်ႉ ထွၵ်ႇၼမ်ႉၸႃႉ ဝႃႈၸိူဝ်းၼႆႉၼႆႉ။ လႄႈ ၵၢၼ်းငူဝ်းၼႆႉ ၸဵမ်မိူဝ်ႈပူႇ ပၢၼ်ပူႇမွၼ်ႇၶဝ်ၼႆႉ လႆႈပဵၼ်ၶႃႈၵေႃႉႁၼ်တေႃႇပၢၼ်မၼ်း လႄႈ ၶဝ်ပၢႆမီးၵႂၢမ်းၵပ်းထုၵ်ႇဝႆႉ မိူၼ်ၼင်ႇ ၽႂ်ပဵၼ်ၶုၼ်ၵေႃႈ ႁဝ်းပဵၼ်ၶႃႈၼႆယူႇ။ လႄႈ ၵူၺ်းၵႃႈ လႆႈပဵၼ်ၶႃႈၸပၢၼ်ႇၼႆ လႄႈဝႃႈ ၵမ်းၵမ်းဝႃႈလီတႄႉ ယွၼ်ႉဝႃႈ ပႃးငိုၼ်းၸၢင်ႈပႃးၼႆ။ မိူဝ်ႈၸပၢၼ်ႇၶဝ်မႃးသိမ်းဢဝ်တီႈႁေႃၼၼ်ႉ ၶဝ်တေတင်ႈတပ်ႉဝႆႉတီႈၼိုင်ႈၾၢႆႇ ပၼ်ၵူၼ်းဝၢၼ်ႈၶဝ်ၼိုင်ႈၾၢႆႇသေ ယူႇၸွမ်းၵၼ်ၼႆယူႇ။ မိူဝ်ႈၸပၢၼ်ႇၶဝ် ၶဝ်ႈမႃးႁဵတ်းၶုၼ်မိူင်းတႆးၼၼ်ႉ ၵူၼ်းမိူင်းလႄႈၶုၼ်ၶဝ်ႁၼ်ဝႃႈ သိူဝ်းလီၵျေႃႇဝႃႈတႄႉတႄႉ။ ၶဝ်ပၢႆထၢင်ႇဝႃႈ ၸပၢၼ်ႇၶဝ်မႃးၼႆႉ တႃႇမႃးၵႅတ်ႇၶႄၶဝ်ၼႆယူႇ ဢမ်ႇလူဝ်ႇၵူဝ်ၶဝ်ၼႆၵွၼ်ႇ။ ၵူၼ်းမိူင်းၵေႃႈ ဢမ်ႇၵူဝ်ၸပၢၼ်ႇၶဝ် ၶဝ်ၵေႃႈယူႇသိူဝ်းသိူဝ်းမူၼ်ႈၸွမ်းၵၼ်။ ၸိူဝ်ႉၶိူဝ်းၵၢၼ်းၼူၼ်းၶဝ်ၼႆႉ လႆႈဝႃႈပဵၼ်ၶိူဝ်းၵူၼ်းဢၼ်လႆႈပဵၼ်ၶႃႈပိူၼ်ႈမႃးႁိုင်သေပိူၼ်ႈယဝ်ႉ။ မိူဝ်ႈၽြႃးၶဝ်မႃးၵေႃႈ လႆႈႁဵတ်းၶႃႈပိူၼ်ႈ ၽိူဝ်ႇၶႄႇၶဝ်မႃးၵေႃႈ လႆႈၵႂႃႇႁပ်ႉၶျေႃးပၼ်။ ၵမ်းၼႆႉ ၸပၢၼ်ႇၶဝ်ၶဝ်ႈမႃးၵေႃႈ တိုၵ်ႉလႆႈပဵၼ်ထႅင်ႈ လႆႈတိုၵ်ႉလႆႈပဵၼ်ၶႃႈထႅင်ႈ။ ပဵၼ်ၶႃႈသေဢမ်ႇၵႃး ၼႂ်းဝၢၼ်ႈၼႂ်းမိူင်းၶဝ်ၵေႃႈ မီးၶူဝ်းသင်ၵေႃႈ လႆႈဢဝ်သၵ်းပၼ်ပိူၼ်ႈလႄႈ ၽႂ်ၽႂ်ၵေႃႈၸူမ်း ၶႂ်ႈႁဵတ်းၶုၼ်ၶဝ်ၼႆယဝ်ႉ။ လႄႈ ဢၼ်ၶဝ်ပဵၼ်ၶႃႈမႃးၼၼ်ႉၵေႃႈ ယွၼ်ႉမီး ပဵၼ်ယွၼ်ႉၸႂ်ၶဝ်ၵူၺ်း။ ယွၼ်ႉၶဝ်ၼႆႉ ဢမ်ႇတွၼ်ႉၶႂ်ႈလုၵ်ႉၽိုၼ်ႉၶိူဝ်းၵူၼ်းဢၼ်မႃးဢုပ်ႉၶဝ်ၼၼ်ႉၼႆလႄႈ ၸင်ႇပဵၼ်ၶႃႈမႃးပၢၼ်သိုပ်ႇပၢၼ်ယဝ်ႉယူႇတေႃႈလဵဝ်ၼႆယဝ်ႉ။ ဝႃႈမႃးတူၺ်းတွၼ်ႈမၢႆ 24 ၼႆႉၼႆ တေလႆႈႁၼ်ထွၼ်ၼိုင်ႈၼၼ်ႉၶႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်တီႈတႄႉၶႃႈ မွင်ႇမၢဝ်းသႂ် ၵွပ်ႈပိူဝ်ႈဝႃႈ မႃးယိၼ်းထွမ်ႇတူၺ်းၼႂ်းတွၼ်ႈ